မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 27 လိူၼ် 9 ပီ 2024 ယူႇတီႈသင်ႇၶၸဝ်ႈ ၸုမ်းမႅတ်ႉတႃႇသြႃႇၽွမ်ႉႁူမ်ႈ ၸုမ်းၸွႆႈထႅမ်ၽူႈထူပ်းၽေးၼႂ်းမိူင်းတႆး ၵဵင်းမႂ်ႇ လမ်းပုၼ်း ႁွင်ႈၵၢၼ်လူင်တိတ်းတေႃႇထႆး ႁူမ်ႈၵၼ်ၵႂႃႇၸွႆႈထႅမ်ၵူၼ်းထူပ်းၽေး ဢၼ်ပၢႆႈမႃးသွၼ်ႈဝႆႉတီႈ ၵွင်းမူးမိူင်းၼႃႈလိၼ် RCSS ဝႃႈၼႆ။ မေႃသွၼ်ၼၢင်းႁွမ် ဝဵင်းၵဵင်းမႂ်ႇ ၽူႈၶဝ်ႈႁူမ်ႈၸွႆႈထႅမ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ႁဝ်းၶႃႈႁူမ်ႈၵၼ်ၵႂႃႇၸွႆႈ ၵူၼ်းထူပ်းၽေးသိုၵ်း တီႈၵွင်းမူးမိူင်း တႃႇၵႃးႁႃႈလမ်း ၼႂ်းၼၼ်ႉ ၶူဝ်းၶွင်ဢၼ်လႆႈၵႂႃႇၵမ်ႉၸွႆႈထႅမ် မိူၼ်ၼင်ႇ ၶွင်ၵိၼ်ယမ်ႉလႄႈ ၶူဝ်းၼုင်ႈဝႆ တင်းမူတ်းတႃႇ 160 ၶျုတ်ႉ ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ယူႇတီႈသုၼ်ႇၸုမ်းသုၼ်ႇတူဝ် မုင်ႉႁေႃႁိူၼ်းလႄႈ ဢိၵ်ႇပႃးသင်ႇၶၸဝ်ႈ ႁူမ်ႈၵၼ်ၸွႆႈထႅမ်ငိုၼ်းထႅင်ႈ 23,000 ဝၢတ်ႇ ဝႃႈၼႆ။ ဢိင်ၼိူဝ်ၸုမ်းတူင်ႇဝူင်းတႆး လႆႈၵႂႃႇၸွႆႈထႅမ် ၵူၼ်းထူပ်းၽေးသိုၵ်း တီႈၵွင်းမူးမိူင်းၼၼ်ႉ ၵမ်ႈၼမ်ၵူၼ်းမိူင်းတႆး ဢၼ်ပၢႆႈမႃးသွၼ်ႈဝႆႉၼၼ်ႉသမ်ႉ မိူၼ်ၼင်ႇ ၸႄႈဝဵင်းသီႇပေႃႉ တၢင်းယၢၼ်း လၢႆးၶႃႈ ၸိူဝ်းၼႆႉ ဝႃႈၼႆ။ ၶၢဝ်ႇၸၢႆးယွတ်ႈၶမ်းၶဝ် မႂ်ႇသုင်ၶႃႈ။